You are listening to Shan Woman Podcast. ၶပ်ႉၶိုင်လူၺ်ႈ ၸုမ်းၵပ်းသၢၼ်လွင်ႈမႄႈယိင်းတႆး။ မႂ်ႇသုင်ၶႃႈ။ ၼႂ်းဝၼ်းမိူဝ်ႈၼႆႉ လၢႆးၵၢၼ်ႁဝ်းၶႃႈ တေမီးတွၼ်ႈႁူဝ်ၶေႃႈ ၵၢၼ်မိူင်းယုင်ႈယၢင်ႇ တုမ်ႉသၢင်ႈၼၢင်းယိင်းၸိူင်ႉႁိုဝ်။ ၵၢၼ်မိူင်းယုင်ႈယၢင်ႇ တုမ်ႉသၢင်ႈၼၢင်းယိင်းၸိူင်ႉႁိုဝ် ဢၼ်ဝႃႈၼၼ်ႉ ၼႂ်းၵမ်ႇၽႃႇၼႆႉ ပေႃးမႃးတူၺ်းၼႆ မိူင်းလႂ်သေဢမ်ႇဝႃႈ သင်ဝႃႈမိူင်းၼၼ်ႉ ပဵၼ်သိုၵ်းပဵၼ်သိူဝ်ယဝ်ႉၸိုင် ၽွၼ်းတုမ်ႉယွၼ်ႈမၼ်း ထိုင်လႆႈတီႈၵူၼ်းမိူင်း ၼၢင်းယိင်းလႄႈ လုၵ်ႈဢွၼ်ႇၵမ်းသိုဝ်ႈၼႃႇၼေႃႈ။ ပေႃးမႃးၶိုၼ်းမႃးတူၺ်းထႅင်ႈ ဢၼ်တီႈပဵၼ်လွင်ႈယုင်ႈယၢင်ႇလူင်ၼႆႉၼႆ ပဝ်ႉမၢႆၶွင်ၵၢၼ်မိူင်းၼၼ်ႉ ပဵၼ်သင်ၼႆ ၵူၼ်းမိူင်းဢၼ်တေႁူႉၵေႃႈတေမီး၊ ၵူၼ်းမိူင်းဢၼ်ဢမ်ႇႁူႉၵေႃႈတေမီး။ ၵူၺ်းၼႃႇ ၵမ်ႈၼမ် ပဝ်ႉမၢႆၶွင်ၵၢၼ်မိူင်းၼၼ်ႉ မိူၼ်ၼင်ႇၵေႃႉဢၼ်တိုၵ်းသိုၵ်းၼၼ်ႉယူႇၵေႃႈ ယင်းဢမ်ႇႁူႉပဝ်ႉမၢႆၶွင်ၵၢၼ်မိူင်းၵေႃႈ မီးတင်းၼမ်။ မၢင်ၸိူဝ်း ပႂ်ႉၶေႃႈၸီႉသင်ႇသေ ႁဵတ်းၸွမ်းၵူၺ်း ဢမ်ႇႁူႉဝႃႈ ပဝ်ႉမၢႆၼၼ်ႉ ပဵၼ်သင်တႄႉတႄႉၼႆၵေႃႈ မီးတင်းၼမ်ၼေႃႈ။ ၵူၺ်းၼႃႇ မိူင်းဢၼ်ပဵၼ်မႃးလွင်ႈသုၵ်ႉယုင်ႈတင်းၼမ်ၼၼ်ႉ မၼ်းၸၢင်ႈပဵၼ်မႃးယွၼ်ႉသင်ၼႆၼႆ ၵမ်ႈၼမ်ၼႆ ပၢင်တိုၵ်းဢၼ်ၸၢင်ႈၵိူတ်ႇဢွၵ်ႇမႃးလႆႈတႄႉၵေႃႈ ပဵၼ်ယွၼ်ႉ ၸၢဝ်းၶိူဝ်းၵူၼ်းႁဝ်း ၸႅၵ်ႇယၢၵ်ႈၵၼ် ၶိူဝ်းၵဝ်ၶိူဝ်းမႂ်း ပေႃးယဝ်ႉ ၸႅၵ်ႇယၢၵ်ႈသီၼိူဝ်ႉၵၼ်လႆႈၸိူဝ်းၼႆႉၼႆ ၸႅၵ်ႇယၢၵ်ႈၸၼ်ႉထၢၼ်ႈၵၼ်လႆႈၸိူဝ်းၼႆႉ မိူၼ်ၼင်ႇ ၵၢၼ်ပၢႆးမၢၵ်ႈမီးၵေႃႈ ပိူၼ်ႈဝူၼ်ႉတႃႇတေ ပိူၼ်ႈဝူၼ်ႉႁႂ်ႈၵေႃႈ တူၺ်းတၢင်းလုမ်ႈၾႃႉၼၼ်ႉၼႃႇၼေႃႈ ၶေႉၶဵင်ႇပၢႆးမၢၵ်ႈမီးၵၼ်ယႂ်ႇယႂ်ႇ ၶေႉၶဵင်ႇလွင်ႈၶူင်သၢင်ႈၵၼ် ၶေႉၶဵင်ႇပၢႆးမၢၵ်ႈမီးၵၼ် မၢင်ပွၵ်ႈ ၵူၼ်းၸၢႆးသွင်ၵေႃႉ ၶဵင်ႇတႃႉၵၼ် ၶေႉၶဵင်ႇၵၼ် ယၢမ်းလဵဝ်သမ်ႉ မၼ်းပဵၼ်ၵၢပ်ႈ IT ၼၼ်ႉၼႃႇၼေႃႈ တေၶေႉၶဵင်ႇဢႅပ်ႉၵၼ်ဝႃႈ ၽႂ်လႆႈၵူၼ်းၸႂ်ႉၼမ် ၽႂ်တိုဝ်းၼမ် ၽႂ်ဢွင်ႇမၢၼ်ၼၼ်ႉၼႃႇၼေႃႈ။ ပေႃးယဝ်ႉၵေႃႈ တေႁိမ်လွင်ႈၵႃႉၶၢႆၵၼ်ၸိူဝ်းၼႆႉၼႆၵေႃႈ ပဵၼ်မၼ်းၵိူတ်ႇၶိုၼ်ႈမႃးလႆႈပၢင်တိုၵ်းလႆႈၼၼ်ႉၼႃႇၼေႃႈ။ ဢၼ်ၵိူတ်ႇၶိုၼ်ႈလႆႈပၢင်တိုၵ်းထႅင်ႈဢၼ်ၼိုင်ႈၼႆႉ ပဵၼ်ဢီႈသင်လႃႇၼႆ မိူၼ်ၼင်ႇၵဵဝ်ႇၼၢင်းလိၼ် ႁိမ်ၼႃးလိၼ်ၵၼ် ႁိမ်ၼမ်ႉပၢင်ႇလၢႆႇၵၼ် ႁိမ်ၶူဝ်းၶွင်တႂ်ႈလိၼ်ၵၼ် ႁိမ်ဝၢၼ်ႈႁိမ်မိူင်း ၼႃႈတီႈၵဝ်ၼႃႈတီႈမႂ်း ထႅင်ႈတၢင်းၼိုင်ႈၵေႃႈ ႁိမ်ၼၢင်းယိင်းၵၼ် ၸိူဝ်းၼႆႉၵေႃႈ ပဵၼ်မႃးလႆႈပၢင်တိုၵ်း။ ထႅင်ႈတၢင်းၼိုင်ႈ ပေႃးဝႃႈသေၸုမ်းၸုမ်းၶႃႈ ပေႃးဝႃႈမီးဢႃႇၼႃႇမႃးယဝ်ႉၼႆ မၼ်းၸီႉသင်ႇလႆႈမႃး ဢမ်းၼၢတ်ႈမၼ်းသုင်သုတ်းယဝ်ႉၵေႃႈၼႆ ၶေႉၶဵင်ႇဢမ်းၼၢတ်ႈၵၼ်ၶႃႈၼေႃႈ ၶေႉၶဵင်ႇၵွင်ႈၵၢင်ႇၵၼ် ၵဝ်ႁဵတ်းလႆႈၵွင်ႈၵၢင်ႇၶႅမ်ႉဢိူဝ်ႈ မႂ်းႁဵတ်းလႆႈၵွင်ႈၵၢင်ႇၶႅမ်ႉဢိူဝ်ႈ ၵွင်ႈၵၢင်ႇႁဝ်းၼႆႉ မၼ်းတိူဝ်းလႆႈထိုင်ၶၼၢတ်ႈၵႂႃႇဝႆး လႆႈၶၼၢတ်ႈၼႆ ၸိူဝ်းၼႆႉသေၵေႃႈ ၸၢမ်းၵၼ်တူၺ်းသေ ပဵၼ်မႃးပၢင်တိုၵ်းယွၼ်ႉမၼ်း ယွၼ်ႉၽူႈၸၢႆးၶဝ်ၼႆႉ ဢဝ်ဢဵၼ်ႁႅင်းပဵၼ်ယႂ်ႇသေၵေႃႈ တေႃႇသူႈၵၼ်ၶိုၼ်းၵေႃႈ ပဵၼ်မႃးပၢင်တိုၵ်းလႆႈယႂ်ႇယႂ်ႇၼၼ်ႉၶႃႈၼႃႇၼေႃႈ။ သင်ဝႃႈပၢင်တိုၵ်း လွင်ႈသုၵ်ႉယုင်ႈလူင်ၵိူတ်ႇၶိုၼ်ႈယဝ်ႉၼႆၸိုင်ၼႆ ၽွၼ်းတုမ်ႉယွၼ်ႈမၼ်းထိုင်ၽႂ်လႆႈလႃႇၼႆ မၼ်းၶဝ်ႈထိုင်တုမ်ႉတိူဝ်ႉတေႃႇထိုင်ၼၢင်းယိင်းလႄႈ လုၵ်ႈဢွၼ်ႇၵမ်းသိုဝ်ႈ။ ပေႃးမႃးတူၺ်းၼႂ်းၵမ်ႇၽႃႇၼႆႉၼႆၸိုင် ပဝ်ႉမၢႆၵၢၼ်မိူင်းၼႆႉ ပဵၼ်သင်ၼႆ ၵူၼ်းမိူင်း ၵူႈမိူင်းမိူင်းၼႆႉ ပဵၼ်သိုၵ်းပဵၼ်သိူဝ်မႃး ဢမ်ႇႁူႉပဵၼ်လၢႆသိပ်းလၢႆပၢၼ် သိုၵ်းၵမ်ႇၽႃႇပွၵ်ႈၼိုင်ႈ သိုၵ်းၵမ်ႇၽႃႇပွၵ်ႈသွင် တေႃႇထိုင်ယၢမ်းလဵဝ်ၵေႃႈလီ ၵေႃႉဢၼ်တေၶဝ်ႈတိုၵ်းၸွမ်းၵေႃႈလီ ၵူၼ်းမိူင်းၵေႃႈလီ ပဝ်ႉမၢႆၵၢၼ်မိူင်းပဵၼ်ဢီႈသင်ၼႆ ႁဵတ်းသင်တႄႉတႄႉၼႆၵေႃႈ ယင်းဢမ်ႇႁူႉၵေႃႈ မီးတင်းၼမ်ၼၼ်ႉၼႃႇၼေႃႈ။ ပေႃးမႃးတူၺ်းၸိူင်ႉၼႆၼႆ ၵေႃႉမီးပဝ်ႉမၢႆၼႆႉတႄႉ မၼ်းဢဝ်ၵေႃႉဢၼ်ဢမ်ႇမီးပဝ်ႉမၢႆၼၼ်ႉသေ ဢီးသူၼ်းႁႂ်ႈသိုပ်ႇလူႉ ႁႂ်ႈသိုပ်ႇလႅဝ်ၵႂႃႇသေ ၵမ်းလိုၼ်းၵေႃႈ လႆႈၽွၼ်းလီ လႆႈၵႂႃႇတၢင်းၼမ်သေ ၵေႃႉသုမ်းၼႆႉတႄႉ လႆႈၶဝ်ႈၶႂၢင်ၸွမ်းတၢင်းၵၢၼ် ၵေႃႉဢၼ်မီးပဝ်ႉမၢႆၵႂႃႇပႅတ်ႈၼၼ်ႉၵူၺ်း။ ယွၼ်ႉလွင်ႈတၢင်းဢၼ်လၢတ်ႈၵႂႃႇမိူဝ်ႈၵႆႈၼႆႉသေၼႆႉ ပဵၼ်ပၢင်တိုၵ်းမႃး လူႉလႅဝ်ၽွင်ယွင်ႈယဝ်ႉၵေႃႈၼႆႉ ၵမ်းလိုၼ်းဢုပ်ႇၵၼ်ယဝ်ႉၵႂႃႇတီႈလႂ်လႃႇၼႆ ယဝ်ႉယႃႇၵၼ်ၵႂႃႇတီႈၼိူဝ်ၽိူၼ်မႃးတႃႇသေႇၵူၺ်း။ ဝၢႆးလူႉလႅဝ်ယဝ်ႉ ဢၼ်တုမ်ႉသၢင်ႈၼႆႉ မၼ်းပဵၼ်ၽႂ်ၼႆၼႆႉ ဢၼ်တုမ်ႉသၢင်ႈၼႆႉ တုမ်ႉသၢင်ႈတီႈၵူၼ်းမိူင်းတႃလမ်လမ်ၼၼ်ႉၵူၺ်း။ သမ်ႉလႆႈၶိုၼ်းၸိုၼ်ႈႁႅင်းတူဝ်ၵဝ်ႇ ၵေႃႇသၢင်ႈႁိူၼ်းမႂ်ႇမႂ်ႇ ၵေႃႇသၢင်ႈၼႃႈၵၢၼ်မႂ်ႇမႂ်ႇ ၸဵမ်ၼႃႈၵၢၼ်ႁိူၼ်းယေး ၵူႈၸိူဝ်ႉၵူႈလွင်ႈ ၸဵမ်လွင်ႈၽဝလုၵ်ႈဢွၼ်ႇၸိူဝ်းၼႆႉၵေႃႈ လႆႈၶိုၼ်းၸိုၼ်ႈၶတ်းၸႂ်ႁႂ်ႈၵေႃႈ ၵေႃႇသၢင်ႈ လႆႈၶိုၼ်းၸိုၼ်ႈႁႂ်ႈၵေႃႈ ႁဵတ်းမႃး ဢၢၼ်ႇႁူဝ် 10 ပီမၼ်းၶိုၼ်း။ ပေႃးမႃးတူၺ်းၼႆ မိူၼ်မိူင်းႁဝ်းယၢမ်းလဵဝ်ၵေႃႈလီၶႃႈၼေႃႈ၊ မၼ်းပဵၼ်ပၢင်တိုၵ်းမႃးၼႆႉၼႆ ပဵၼ်ယွၼ်ႉၵၢၼ်ပၢႆးမၢၵ်ႈမီးမိူင်းပိူၼ်ႈႁႄ ပဵၼ်ယွၼ်ႉၵူၼ်းမိူင်းႁဝ်းသမ်ႉ လမ်ႇမၢၵ်ႈလေႃးၽ ဝူၼ်ႉဝႃႈၶိူဝ်းတူဝ်ၵဝ်ႇ ဝူၼ်ႉတႃႇၶိူဝ်းတူဝ်ၵဝ်ႇ ဝူၼ်ႉဝႃႈၼႆႉပဵၼ်ၼင်လိၼ်ၵဝ် ၼႆႉပဵၼ်ၼင်လိၼ်မႂ်း ယွၼ်ႉဢမ်းၼၢတ်ႈ ဢဝ်ႁဵတ်း ဢဝ်ဢမ်းၼၢတ်ႈၼၼ်ႉ ႁဵတ်းၼႃႈတိူဝ်ႈသေ တိုၵ်းၵၼ် ယႃႉလူႉၵၼ်ၶိုၼ်း ထိုင်ပေႃးလႅဝ်ၽႅဝ်ႉ ၵူၼ်းမိူင်းလႆႈၶၢမ်ႇတၢမ်ႇမၼ်းမႃး။ ပေႃးမႃးတူၺ်း ပၢင်တိုၵ်းမိူင်းလႂ်ၵေႃႈလီ ၸုမ်းလႂ်ၵေႃႈယဝ်ႉ လၢတ်ႈဝႃႈ ႁဵတ်းတႃႇၸိူဝ်ႉၶိူဝ်းတူဝ်ၵဝ်ႇ ႁဵတ်းတႃႇၽႅၼ်ႇလိၼ် ႁဵတ်းတႃႇလုၵ်ႈလၢၼ်လိၼ် ႁဵတ်းတႃႇမိူင်းတူဝ်ၵဝ်ႇၼႆသေ တႃႇၵႅတ်ႇၶႄၸိူဝ်ႉၶိူဝ်းၼႆသေ ႁဵတ်းပၢင်တိုၵ်း။ ထိုင်ပဵၼ်ပၢင်တိုၵ်းမႃးတႄႉတႄႉၼႆ ၼၢင်းယိင်းၸိူဝ်းလႆႈပၢႆႈ လႆႈတၢႆ လႆႈသုမ်းလုၵ်ႈသုမ်းလၢင်းၵႂႃႇ ဢမ်ႇမီးၽႂ်ၵႅတ်ႇၶႄပၼ်လႆႈၼၢင်းယိင်းတႄႉတႄႉ။ ဢမ်ႇမီးၽူႈၸၢႆးၵေႃႉလႂ်သိုၵ်းလႂ် ၵႅတ်ႇၶႄပၼ်လႆႈဢမ်ႇၵႃး လုၵ်ႈလၢင်းၼၢင်းမေးတူဝ်ၵဝ်ႇ ယင်းဢမ်ႇၸၢင်ႈၵႅတ်ႇၶႄပၼ်လႆႈတႄႉတႄႉၼၼ်ႉ။ ပေႃးမႃးတူၺ်းယၢမ်းလဵဝ်ၼႆၸိုင် ဢမ်ႇၵႅတ်ႇလႆႈၼႃႈႁိူၼ်းတူဝ်ၵဝ်ႇ ဢမ်ႇၵႅတ်ႇလႆႈလုၵ်ႈလၢင်းၸဝ်ႈၵဝ်ႇ ဢမ်ႇၵႅတ်ႇလႆႈၼၢင်းယိင်းတူဝ်ၵဝ်ႇသေၵူၺ်းဢမ်ႇၵႃး ဢမ်ႇၵႅတ်ႇလႆႈၼၢင်းယိင်းဝၢၼ်ႈမိူင်းၸဝ်ႈၵဝ်ႇသေၵူၺ်းဢမ်ႇၵႃးၼႆ ၽူႈၸၢႆးတီႈဢၼ်ဢမ်ႇၼၢတ်ႈသုင်သုတ်းၶဝ်ၼႆႉ ၸဝ်ႈၶွင်ပၢႆးမၢၵ်ႈမီးၶဝ်ၼႆႉ မိူၼ်ၶဝ်ဢဝ်ၼၢင်းယိင်းၼႆႉ ပဵၼ်ၶိူင်ႈမိုဝ်းတၢၵ်ႇမူၼ်ႈသိူဝ်းၶွင်ၽူႈၸၢႆးမႃး ပဵၼ်ၶိူင်ႈမိုဝ်းတၢၵ်ႇၵၢၼ်မိူင်း ပဵၼ်ၶိူင်ႈမိုဝ်းလူင်းတိုၼ်းၼႂ်းၶွင်ႇၵၢၼ်ပၢႆးမၢၵ်ႈမီးၵႂႃႇ ဢမ်ႇမီးၽႂ်ၸုမ်းလႂ်ၵေႃႉလႂ်မႃးၵႅတ်ႇၶႄပၼ်ၶဝ်လႆႈ။ ၼၢင်းယိင်းဢၼ်လႆႈပၢႆႈ လႆႈဢိုပ်း လႆႈယၢၵ်ႈ ဢမ်ႇမီးတီႈယူႇတီႈသဝ်းၼၼ်ႉ တိုၼ်းဢမ်ႇမီးၶိူဝ်းလႂ်ၸုမ်းလႂ် ႁႄႉၵႅတ်ႇလႆႈၼၢင်းယိင်း။ မိူၼ်ၼင်ႇယၢမ်းလဵဝ် ဝၢၼ်ႈမိူင်းသုၵ်ႉယုင်ႈၸိူင်ႉၼႆမႃး ၵၢၼ်ပၢႆးမၢၵ်ႈမီးဢၼ်ပဵၼ် ၵၢၼ်ပၢႆးမၢၵ်ႈမီးတူၵ်းလူင်းၵႂႃႇၼႆႉၼႆႉ ႁႃၵိၼ်ယၢပ်ႇၽိုတ်ႇထၢၼ်ႇၼႆႉၼႆႉ လုၵ်ႈဢွၼ်ႇၼႆႉ ၼၢင်းယိင်းၼၢင်းသၢဝ်ႁဝ်း လႆႈဢဝ်ၽဝတူဝ်ၵဝ်ႇ ၶဝ်ႈလႅၵ်ႈသေ ႁႃလဵင်ႉၼႃႈႁိူၼ်းဢမ်ႇၵႃး လႆႈႁႃပႃးတႃႇၵၢၼ်ဝၢၼ်ႈမိူင်းတူဝ်ၵဝ်ႇ။ ၼၢင်းယိင်းမၢင်ၸိူဝ်းၵေႃႈ ထုၵ်ႇယွၵ်ႇလႅၼ်ၵႂႃႇၶၢႆပဵၼ်မေးပိူၼ်ႈ ယွၵ်ႇလႅၼ်ၵႂႃႇၶၢႆမိူင်းပိူၼ်ႈ ထုၵ်ႇယွၵ်ႇလႅၼ်ၵႂႃႇၶၢႆတူဝ် ၶၢႆၶိူင်ႈၼႂ်းတူဝ်လႆႈ ၸိူဝ်းၼႆႉမီးတင်းၼမ်ဢမ်ႇၵႃး မိူၼ်ၼင်ႇလုၵ်ႈဢွၼ်ႇႁဝ်းၶႃႈၵေႃႈ လႆႈၶၢတ်ႇၵၢၼ်ႁဵၼ်း။ ပေႃးမႃးတူၺ်း မိူၼ်ၼင်ႇယၢမ်းလဵဝ်ၼႆႉ လုၵ်ႈဢွၼ်ႇၵူၼ်းၸၢႆးတႄႉ ဢမ်ႇမီးႁူင်းႁဵၼ်းသေတႃႉၵေႃႈ ၼုင်ႈသၢင်ႇသေ ဢဝ်ယူႇၵျွင်းမုၼ်ၸဝ်ႈလႆႈ။ ၵူၺ်းၼႃႇ ၼၢင်းယိင်းဢွၼ်ႇၵမ်ႈၼမ်သမ်ႉ ၶၢတ်ႇၵၢၼ်ႁဵၼ်းၵႂႃႇ မီးတင်းၼမ်တင်းလၢႆ ယွၼ်ႉပိူဝ်ႈဝႃႈ ဢမ်ႇၸၢင်ႈၵႂႃႇယူႇၵျွင်းမုၼ်ၸဝ်ႈႁေၵေႃႈ ဢမ်ႇၵႂႃႇယူႇတီႈႁူင်းႁဵၼ်းလႆႈလႆႈႁေၵေႃႈ လႆႈၶၢတ်ႇၵၢၼ်ႁဵၼ်းၵႂႃႇ ဢမ်ႇလႆႈႁဵၼ်း။ ပေႃးယဝ်ႉ ၼၢင်းယိင်းႁဝ်း ၸိူဝ်းဢၼ်ပႃးတွင်ႉတေၵိူတ်ႇဢွၵ်ႇပၼ် ၽူႈသိုပ်ႇသၢႆၸိူဝ်ႉၶိူဝ်းၼၼ်ႉၵေႃႈ ယင်းဢမ်ႇၵိူတ်ႇဢွၵ်ႇပၼ်လႆႈလီလီ ယွၼ်ႉလႆႈပၢႆႈ ယွၼ်ႉလွင်ႈၶူဝ်းၶွင်ၵိၼ်ယမ်ႉ ဢမ်ႇၵုမ်ႇထူၼ်ႈ ယွၼ်ႉဢႃႇႁႃႇရတၢင်းၵိၼ်ၵေႃႈ ဢမ်ႇလႆႈၵိၼ်တဵမ်ထူၼ်ႈ တႃႇတေၵိူတ်ႇမႃးလႆႈၵူၼ်းလီလီ ၵူၼ်းၶႅၼ်ႇတဵမ်တီႈလႆႈ ၸိူဝ်းၼႆႉ ၵေႃႉပဵၼ်ၼၢင်းယိင်းၼႆႉ မၼ်းလႆႈၸိုၼ်ႈၶတ်းၸႂ်တႄႉတႄႉဝႃႈဝႃႈ။ ၵေႃႉၸၢႆးဢၼ်ႁဵတ်းၵၢၼ်လုၵ်ႉၽိုၼ်ႉယူႇ ပဵၼ်ၵူၼ်းၸၼ်ႉဢွၼ်ႇထမ်ႇမတႃႇၼၼ်ႉ ၶႅၼ်းၼႃႇ တႃႇသိုပ်ႇၶိူဝ်းတူဝ်ၵဝ်ႇ တႃႇသၢႆၸိူဝ်ႉၶိူဝ်းတူဝ်ၵဝ်ႇ ယင်းဢမ်ႇၵႅတ်ႇပၼ်လႆႈတဵမ်တီႈ ၼၼ်ႉၼႆႉ ပေႃးဝႃႈမိူင်းယုင်ႈၼႆ ၼၢင်းယိင်းၼႆႉ မိူၼ်ပဵၼ်ပဝ်ႉမၢႆၵၢၼ်မိူင်းၵႂႃႇပႅတ်ႈ။ ႁဵတ်းႁိုဝ်လႄႈဝႃႈ မိူၼ်ပဝ်ႉမၢႆၵၢၼ်မိူင်းၵႂႃႇပႅတ်ႈလႃႇၼႆ ၼၢင်းယိင်းတင်းၼမ်တင်းလၢႆ လႆႈထုၵ်ႇၵၼ်ႉၸၼ်လူလၢႆ လႆႈထုၵ်ႇယွၵ်ႇလႅၼ်ဢဝ်ၶၢႆ လႆႈထုၵ်ႇၶၢႆပဵၼ်မေး လႆႈထုၵ်ႇပဵၼ်ၼၢင်းမူၼ်ႈသိူဝ်း လႆႈတႄႇၼႃႈႁိူၼ်းဢဝ်ၽူဝ်ၸဵမ်လဵၵ်ႉၶိူဝ်းဢမ်ႇၵႃး ပေႃးၸိူဝ်းမီးပီႈၸၢႆး ၼွင်ႉၸၢႆး ၶဝ်ႈထၢမ်းၵၢၼ်သိုၵ်းၵေႃႈ ၵေႃႉပဵၼ်ၼွင်ႉယိင်း ပီႈၼၢင်း လႆႈႁႃလဵင်ႉၼႃႈႁိူၼ်းမႃး ႁႃၼႂ်းမိူင်းဢမ်ႇလႆႈၵေႃႈ ဢွၵ်ႇၼွၵ်ႈမိူင်းသေ ႁႃလဵင်ႉၼႃႈႁိူၼ်းၵႂႃႇ ၸိူဝ်းၼႆႉ ပဵၼ်ၽွၼ်းယွၼ်ႈပၢင်တိုၵ်းၵမ်းသိုဝ်ႈ။ ပေႃးမႃးတူၺ်းၸိုင်ၼႆ ၼၢင်းယိင်းလႄႈၵၢၼ်မိူင်းၼႆႉ မၼ်းမိူၼ်ၵွင်ႈၵၢင်ႇၵၼ်ဝႆႉၵမ်းသိုဝ်ႈ။ ပေႃးမိူင်းလႂ်ယုင်ႈယၢင်ႈ ၵူၼ်းမိူင်းၼၼ်ႉ ၽူႈယိင်းမိူင်းၼၼ်ႉ ၽူႈယိင်းၶိူဝ်းၼၼ်ႉၵေႃႈ တူၵ်းတၢင်းယၢမ်ႈၽိုတ်ႇ ဢွၼ်ၽွၼ်းႁၢႆႉမၼ်း တုမ်ႉသၢင်ႈၼိူဝ်ၼၢင်းယိင်း ဢွၼ်တၢင်းသုတ်းၼၼ်ႉယဝ်ႉ။ ၵွပ်ႈၼၼ် ၼၢင်းယိင်းလႄႈၵၢၼ်မိူင်းၼႆႉ မၼ်းၵွင်ႈၵၢႆႇၵၼ်မႃး မိူၼ်ၸိူင်ႉၼင်ႇဢၼ်လၢတ်ႈၵႂႃႇ တင်းသဵင်ႈၸိူဝ်းၼၼ်ႉၼႆၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။